မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 14 လိူၼ်ထူၼ်ႈ 11 ပီ 2025 ပဵၼ်ဝၼ်းသုၵ်း။ ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်းၶၢဝ်ႇငၢဝ်း ႁွင်ႈၵၢၼ်လူင်ၾၢႆႇၼႂ်းမိူင်း လႆႈထွၼ်ပႅတ်ႈဝတ်းဝႂ်ထႆးၵူၼ်းသၢမ်ၵေႃႉ ဢၼ်ပဵၼ်လုၵ်ႈၶွင်ၵူၵ်ႉဢၢၼ်းၼႆၶႃႈ ၽူႈတႅၼ်းသၽႃးၶႅမ်ႇပူဝ်းတီးယႃးၼႆဢေႃႈ။ မိူဝ်ႈဝၼ်းထီႉ 13 လိူၼ်ထူၼ်ႈ 11 ပီ 2025 ၼၼ်ႉ ႁွင်ႈၵၢၼ်လူင်ၾၢႆႇၽွင်းငမ်းၶႃႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ လႆႈၶပ်းၶိုင်ၵၢၼ်ၵႂႃႇ ၵဵဝ်ႇၵပ်းလူၺ်ႈလွင်ႈ ဢၼ်ၼၢႆးၵူၵ်ႉဢၢၼ်း ဢမ်ႇၼၼ်ၵေႃႈ ၵူၵ်ႉဢၢၼ်းၼႃႇ ၽူႈတႅၼ်းသၽႃးၶႅမ်ႇပူဝ်းတီးယႃး လႄႈတင်းလုၵ်ႈၼေႃႈ ၵေႃႈၸိူဝ်းၶဝ်ၼႆႉၵေႃႈ ထုၵ်ႇၺႃးထွၼ်ပႅတ်ႈၶိုၼ်းဝတ်းဝႂ်ၵႂႃႇ ႁဵတ်းၸိူင်ႉၼႆၶႃႈဢေႃႈ။ လွင်ႈတၢင်းပိူင်ပဵၼ်မၼ်းၼႆႉတႄႉၵေႃႈၼႆ မိူဝ်ႈၽွင်းတီႈၶဝ်ႁဵတ်းဝတ်းႁဵတ်းဝႂ်ၼႆႉၶႃႈၼႃႇ ၶဝ်ၵေႃႈၵႂႃႇဢဝ်ၵူၼ်းထႆးၼႆႉ မႃးႁဵတ်းပဵၼ်ပေႃႈပဵၼ်မႄႈ လူၺ်ႈတီႈဢမ်ႇၸႂ်ႈပေႃႈမႄႈတႄႉၶွင်ၶဝ် ႁဵတ်းၸိူင်ႉၼႆၶႃႈ။ ၵွပ်ႈပိူဝ်ႈၼင်ႇၼၼ်လႄႈၼႆ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ ၸင်ႇဝႃႈ လုၵ်ႈၶွင်ၼၢႆးၵူၵ်ႉဢၢၼ်းၼႆႉ ပဵၼ်ၵူၼ်းယၢၼ်မိူင်းၵူၺ်း ဢမ်ႇမီးသုၼ်ႇယူႇတီႈၼႂ်းမိူင်းၸိုင်ႈထႆးသေၵေႃႈ တေၸၢင်ႈၺႃးဢဝ်ၶပ်းၶိုင်ၵႂႃႇ ၸွမ်းၼင်ႇမၢႆမီႈဝၢၼ်ႈမိူင်းမီး ႁဵတ်းၼႆၶႃႈဢေႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၼႆႉတႄႉၵေႃႈ ယူႇတီႈၾၢႆႇၽွင်းငမ်း ယူႇတီႈၽူႈမီးပုၼ်ႈၽွၼ်းၶဝ် လၢႆပႃႈလၢႆပၢႆၶႃႈၼေႃႈ ၵဵပ်းႁွမ်တွမ်ၸူႉၶေႃႈမုၼ်းမႃးတင်းႁိုင်ႁဵဝ်ႇ ၵေႃႈလႆႈႁူပ်ႉထူပ်းႁၼ်ဝႃႈ ၼၢႆးၵူၵ်ႉဢၢၼ်းၼႆႉ ပဵၼ်ၵူၼ်းမိူင်းၶႅမ်ႇပူဝ်းတီးယႃး ယဝ်ႉၵေႃႈမီးတၼ်းႁဵင်းၶႃႈၼေႃႈ ပဵၼ်ၽူႈတႅၼ်းသၽႃးၶႅမ်ႇပူဝ်းတီးယႃးၶႃႈ သေလႄႈႁဵတ်းၵၢၼ်ပၢႆးမၢၵ်ႈမီး လၢႆလၢႆမဵဝ်း ဢမ်ႇဝႃႈတေပဵၼ် ၵႃႇသီႇၼူဝ်ႇႁႃႉ ၵႃႉၵူၼ်း လၢင်ႉငိုၼ်း လႄႈ ၸုမ်းယွၵ်ႇလႅၼ် ဝႃႈသင်ဝႃႈၸိူဝ်းၼႆႉၼႆၶႃႈဢေႃႈ။ တေလႆႈဝႃႈပဵၼ်ၵူၼ်းတီႈ ဢၼ်ႁဵတ်းဢမ်ႇမႅၼ်ႈၸွမ်းၼင်ႇမၢႆမီႈၼႃႇ။ ႁဵဝ်းလႄႈ ၽူႈၸၢႆးၵေႃႉၼႆႉၼႆႉ ၶဝ်ၼႆႉၵေႃႈ သမ်ႉလႆႈႁပ်ႉဝႆႉဝႂ် ၶဝ်ႁွင်ႉဝႃႈ ဝႂ်သမ်ၶၼ်ထိၼ်ႇထီႈယူႇၼႆၶႃႈၼေႃႈ။ မၼ်းၸိုင်ဝႃႈ မီးဝႆႉဝႂ် မီးသုၼ်ႇတီႈၸၢင်ႈယူႇလႆႈတီႈၼႂ်းမိူင်းထႆးၼႆၶႃႈၼေႃႈ။ ႁဵဝ်းၵေႃႈ လုၵ်ႈသၢမ်ၵေႃႉၼၼ်ႉၵေႃႈ သမ်ႉလႆႈဝႂ်ထႆးဝႆႉ ဝႆႉၸိူင်ႉၼႆၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈၼႆ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၶတ်းၸႂ်ၵဵပ်းႁွမ်တွမ်ၸူႉၶေႃႈမုၼ်း သၢၵ်ႈသေႇ လၵ်းထၢၼ်သေၼေႃႈ လႆႈႁူမ်ႈမိုဝ်းၵၼ် လၢႆပႃႈလၢႆၾၢႆႇၶႃႈ။ ပိူဝ်ႈဝႃႈ ႁူပ်ႉထူပ်းႁၼ်သၢၵ်ႈသေႇလၵ်းထၢၼ်မၼ်း တႅတ်ႈၼႅတ်ႈတႅတ်ႈတေႃးယဝ်ႉၼႆၵေႃႈ လႆႈဢွၵ်ႇမႃးပိုၼ်ၽၢဝ်ႇၼႆၼေႃႈ။ ၶေႃႈထီႉၼိုင်ႈၼႆႉ ၼၢႆးၵူၵ်ႉဢၢၼ်း ပဵၼ်ၵူၼ်းၶႅမ်ႇပူဝ်းတီးယႃး လႆႈႁပ်ႉသုၼ်ႇႁႂ်ႈမီးဝႂ်ထိၼ်ႇထီႈယူႇတီႈၼႂ်းမိူင်းထႆးၼႆၼေႃႈ။ ဢၼ်ၼႆႉၵေႃႈ မၼ်းၸိုင်ဝႃႈ ဝတ်းဝႂ် ဢၼ်လႆႈၶႂၢင်ႉယူႇတီႈၼႂ်းမိူင်းထႆးၼေႃႈ။ ၵူၺ်းၵႃႈဝႃႈ ၵူၼ်းၵေႃႉၼႆႉသမ်ႉၼႆ လႆႈဢွၵ်ႇၼွၵ်ႈမိူင်းၵႂႃႇယဝ်ႉသေ ဢမ်ႇလႆႈၶပ်းၶိုင်ၸွမ်းၼင်ႇၶၵ်ႉတွၼ်ႈတီႈဢၼ်မီးဝႆႉ လႄႈ ႁဵတ်းႁႂ်ႈဝႂ်ထိၼ်ႇထီႈယူႇ ဝႂ်ၶႂၢင်ႉယူႇၼၼ်ႉ ဢမ်ႇၸၢင်ႈသိုပ်ႇၸႂ်ႉတိုဝ်းလႆႈၵႂႃႇယဝ်ႉ ႁဵတ်းၸိူင်ႉၼႆဢေႃႈ။ ယဝ်ႉၵေႃႈ ၶၢတ်ႈလမ်းဝႃႈ ဢၼ်တီႈသဵၼ်ႈၸိုဝ်ႈဝႃႈ ႁၢင်ႈဝႃႈၸိူင်ႉၼႆၵေႃႈ တေၺႃးၸမ်ၼၢႆႇၼႆၶႃႈၼေႃႈ။ ပိူၼ်ႈႁွင်ႉဝႃႈ ၸမ်ၼၢႆႇ ၺႃးၸမ်ၼၢႆႇပႅတ်ႈ ပဵၼ်ဝႆႉႁဵတ်းၸိူင်ႉၼႆၼႆၶႃႈ။ လႄႈ တေႁဵတ်းႁႂ်ႈဢၼ်ပဵၼ် ပေႃးယဝ်ႉၵေႃႈၼႆ တေႁဵတ်းႁႂ်ႈၽူႈၸၢႆးၵေႃႉၼႆႉၶႃႈၼေႃႈ ၼၢႆးၵူၵ်ႉဢၢၼ်းၼႆႉၶႃႈ ပဵၼ်ၵူၼ်းတီႈဢမ်ႇမီးဝတ်းမီးဝႂ်ပႅတ်ႈ ႁဵဝ်းၵေႃႈ တေပဵၼ်ၵူၼ်းယၢၼ်မိူင်း ၵူၼ်းဢမ်ႇ တေလႆႈဝႃႈၸိူင်ႉႁိုဝ် ၵူၼ်းဢမ်ႇမီးဝတ်းဝႂ် ၵူၼ်းၼွၵ်ႈမိူင်း ဢမ်ႇမီးသုၼ်ႇယူႇတီႈၼႂ်းမိူင်းထႆးသိုပ်ႇၵႂႃႇ ဝႃႈၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးထႅင်ႈၶေႃႈထီႉသွင်ၼႆၶႃႈ ဢၼ်ပဵၼ်လုၵ်ႈလၢင်းၶွင်ၼၢႆးၵူၵ်ႉဢၢၼ်းၼႆႉၼႃႇ သၢမ်ၵေႃႉၼႆႉၵေႃႈ ၵေႃႉထီႉၼိုင်ႈၼႆႉ ၸိုဝ်ႈႁွင်ႉဝႃႈ ၼၢင်းသၢဝ်ၸလီ ၶွင်ႇၵိတ်ႉၸၵုၼ်ၼႆၼေႃႈ။ ထီႉသွင်သမ်ႉပဵၼ် ၼၢင်းသၢဝ် ၽူႈသိူဝ်လိၼ် ၶွင်ႇၵိတ်ႉၸၵုၼ် လႄႈတင်းၵေႃႉထီႉသၢမ်သမ်ႉပဵၼ် ၼၢႆးၵိတ်ႉတိသၵ်ႉ ၶွင်ႇၵိတ်ႉၸၵုၼ်ၼႆၶႃႈ။ ဢၼ်ၼႆႉၵေႃႈ လႆႈၵူတ်ႇထတ်းႁဵဝ်းၵေႃႈ ႁူပ်ႉထူပ်းႁၼ်ဝႃႈ ၶဝ်လႆႈမႃးဝႂ်ထႆး လူၺ်ႈတီႈမၼ်းဢမ်ႇသိုဝ်ႈသၢႆၶႃႈၼေႃႈ၊ မၼ်းဢမ်ႇမႅၼ်ႈၸွမ်းၼင်ႇ ဢၼ်တႄႉမၼ်းႁဵတ်းၼႆၼႃႇ။ မၼ်းမိူၼ်ၸိူင်ႉဝႃႈ ၶဝ်ၵႂႃႇဢဝ်ၵူၼ်းထႆးၼႆႉ မႃးႁဵတ်းပဵၼ်ပေႃႈပဵၼ်မႄႈပၼ်ၼႆၼေႃႈ၊ မၼ်းဢမ်ႇၸႂ်ႈပေႃႈမႄႈ ဢၼ်တႄႉမၼ်းႁဵတ်းၼႆၼၼ်ႉၶႃႈၼႃႇ။ ယဝ်ႉၵေႃႈ ၶဝ်ဢဝ်ၵူၼ်းထႆးၼႆႉ မႃးႁဵတ်းပဵၼ်ပေႃႈမႄႈသေ လႄႈ ႁၢမ်ႈၵႂႃႇၸႅင်ႈၵိူတ်ႇၵႂႃႇ တိူင်ႇၵွတ်ႇတိူင်ႇ မၼ်းၼင်ႇဝႃႈ ၵႂႃႇပွင်ႇ ၽူႈမီးပုၼ်ႈၽွၼ်းၶဝ်ဝႃႈ ၵူၼ်းၵေႃႉၼႆႉ ၵိူတ်ႇမိူဝ်ႈၼၼ်ႉမိူဝ်ႈၼႆႉႁႄႉၼေႃႈ။ ၶဝ်ၵႂႃႇတၢင်ႇၼႆႉတႄႉၵေႃႈ ပဵၼ်တီႈၼႂ်းၸႄႈတွၼ်ႈလွႆႉဢဵတ်ႇႁဵတ်းၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈၼႆ တေလႆႈသွၼ်ႇဝႃႈ ၵူၼ်းတင်းသၢမ်ၵေႃႉၼႆႉ ဢမ်ႇမီးဝႂ်ထႆး ၸဵမ်မိူဝ်ႈတႄႇၵိူတ်ႇ ၶဝ်ဢမ်ႇၸႂ်ႈၵူၼ်းထႆးၼၼ်ႉၶႃႈၼႃႇၼေႃႈ။ ႁဵဝ်းၵေႃႈ ဝၢႆးလင်မႃး ၶဝ်သမ်ႉမီးႁဵတ်းၼႆလႄႈ ဝၢႆးႁႄႉ ၽူႈမီးပုၼ်ႈၽွၼ်းၶဝ် ထတ်းၺႃး လွင်ႈလၢၵ်ႇလၢႆးလၢႆၸိူဝ်ႉလၢႆပိူင်ယဝ်ႉၼႆၵေႃႈ လႆႈမီးလွင်ႈယုၵ်ႉလိူၵ်ႈၵႂႃႇ ႁဵတ်းၼႆၼႆၶႃႈဢေႃႈ။ ႁဵဝ်းၵေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လၢႆပႃႈလၢႆၾၢႆႇၶႃႈၼေႃႈ လေႃႈၵေႃႈလႆႈၵပ်းသိုပ်ႇၵပ်းသၢၼ်ၵၼ်ႁေ ႁဵဝ်းၵေႃႈ ယုၵ်ႉလိူၵ်ႈထွၼ်ပႅတ်ႈ ဝတ်းဝႂ်ၶဝ်ၸိူဝ်းၼႆႉႁဵတ်းၼႆဢေႃႈ။ မိူဝ်ႈဝၼ်းထီႉ 11 လိူၼ်ထူၼ်ႈ 11 ပီ 2025 ၼၼ်ႉၶႃႈၼႃႇ ၶဝ်တင်းသၢမ်ၵေႃႉၼႆႉ မီး တေလႆႈဝႃႈၸိူင်ႉႁိုဝ် တီႈယူႇၶဝ်ၼႆႉၶႃႈၼႃႇ ၼႂ်းထပဵၼ်းဝၢၼ်ႈ ၼႂ်းဝႂ်မုင်ႉႁေႃႁိူၼ်းၼႆႉ ယူႇတီႈၼႂ်း ၶဝ်ႁွင်ႉဝႃႈ ၶဵတ်ႇပဝဵတ်ႉ မိူင်းၵွၵ်ႇ ၵုင်းထဵပ်ႈ ႁဵတ်းၼႆဢေႃႈ။ မိူဝ်ႈလဵဝ် ၵူၼ်းတင်းသၢမ်ၵေႃႉၼႆႉၵေႃႈ ယဵၼ်းပဵၼ်ၵူၼ်းယၢၼ်မိူင်း ဢမိတ်ႉသုၼ်ႇ ယူႇလႆႈတီႈၼႂ်းမိူင်းထႆးယဝ်ႉၼႆၶႃႈ။ လိူဝ်သေၼၼ်ႉၼႆၵေႃႈ တေၸၢင်ႈၺႃးဢဝ်တၢင်းၽိတ်းၵႂႃႇ ၸွမ်းၼင်ႇမၢႆမီႈ ဝၢၼ်ႈမိူင်းမီးၼၼ်ႉ ဝႃႈလူၺ်ႈလွင်ႈႁဵတ်းၽိုၼ်လိၵ်ႈၽိုၼ်လၢႆး ဢၼ်တူဝ်ႈဢၼ်ပွမ်မၼ်း ဢၼ်ဢမ်ႇသိုဝ်ႈယူဝ်း ဢၼ်ဢမ်ႇၸိုၼ်ႈသႂ်ၼၼ်ႉ ႁဵတ်းၸိူင်ႉၼႆၶႃႈဢေႃႈ။ တၢင်းၾၢႆႇၽွင်းငမ်းၼေႃႈ တၢင်းၾၢႆႇၽွင်းငမ်းၼႆႉၵေႃႈ ယွၼ်းပွင်ႇလႅင်းၸႅင်ႈထိုင်ပၼ် ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်းဝႃႈ ၽူႈလႂ်ၽႂ်သေဢမ်ႇဝႃႈၼေႃႈ လႆႈဝတ်းဝႂ်ထႆးၵႂႃႇယဝ်ႉၵေႃႈလႄႈသင် လႆႈဝတ်းဝႂ်ထိၼ်ႇထီႈယူႇ ဢမ်ႇၼၼ်ၵေႃႈ ဝႂ် 10 ပီ ဝႂ်ၽိုၼ်ႉထီႈသုင် ဝႃႈသင်ဝႃႈ ၸိူဝ်းၼႆႉၶႃႈၼေႃႈ ပႄႉသမ်ႉဝႃႈ တေလႆႈၵႂႃႇယဝ်ႉ ဝႃႈၼႆသေတႃႉၵေႃႈ သင်ၸိူဝ်ႉၼင်ႇဝႃႈ ႁဵတ်းဢမ်ႇထုၵ်ႇမႅၼ်ႈၶႃႈၼေႃႈ ႁဵတ်းဢမ်ႇထုၵ်ႇမႅၼ်ႈမၢႆမီႈဝႃႈ သင်ဝႃႈၸိူင်ႉၼႆၼႆၵေႃႈ ၸၢင်ႈၺႃးထွၼ်လႆႈယူႇ ၵူႈမိူဝ်ႈၵူႈယၢမ်းယဝ်ႉ ဝႃႈႁဵတ်းၼႆ ဢၼ်ၼႆႉၵေႃႈ ႁႂ်ႈလႆႈႁပ်ႉႁူႉၵၼ် ႁဵတ်းၸိူင်ႉၼႆၶႃႈၼေႃႈ။ မိူၼ်ၼင်ႇမၢင်ၵေႃႉ လႆႈဝတ်းလႆႈဝႂ်မႃးယဝ်ႉၼႆ ႁဵဝ်ႇၵေႃႈဝူၼ်ႉဝႃႈ မၼ်းပဵၼ်သင်ယဝ်ႉၼႆ ႁဵဝ်ႇၵေႃႈ လမ်းလိမ်းသမ်းသိမ်း ႁဵတ်းလူင်းၵႂႃႇ လွင်ႈႁဵတ်းတၢင်းသၢင်ႈၼၼ်ႉ မၼ်းတိူဝ်ႉၶိုၵ်ႉတေႃႇၵူၼ်းဝၢၼ်ႈၵူၼ်းမိူင်းႁႃႉ ႁဵတ်းဢမ်ႇၸွမ်းမၢႆမီႈႁႃႉ သင်ႁႃႉ လႄႈၸိူဝ်းၼႆႉၼႆၶႃႈၼေႃႈ။ ၼႆၵေႃႈ တၢင်းၾၢႆႇၽွင်းငမ်းဝႃႈ ၾၢႆႇၼႂ်းမိူင်းၼႆၵေႃႈ မီးပိူင်ဝႆႉၵမ်းလဵဝ်ၼႆၶႃႈၼေႃႈ ဝႃႈ ပေႃးဝႃႈႁဵတ်းဢမ်ႇမႅၼ်ႈၸွမ်းၼင်ႇပိူင် ၸွမ်းၼင်ႇမၢႆမီႈ ၼႆၼၼ်ႉတႄႉၵေႃႈၼႆ ၵေႃႈတေထွၼ်ၶိုၼ်းၼႆၶႃႈၼေႃႈ ၵေႃႈတေထွၼ်ၶိုၼ်းဝတ်းဝႂ်ၼၼ်ႉယူႇယဝ်ႉ ႁဵတ်းၸိူင်ႉၼႆဢေႃႈ ပီႈၼွင်ႉႁဝ်းၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၼႆၶႃႈၼေႃႈ။ ၶၢဝ်ႇငၢဝ်းႁူဝ်ၼႆႉ ပီႈၼွင်ႉၶႃႈ ထွမ်ႇယဝ်ႉႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ယုမ်ႇယမ်ဝႃႈ တေၸၢင်ႈပဵၼ် ၶေႃႈၾၢင်ႉသတိၶႃႈၼေႃႈ တွၼ်ႈတႃႇပီႈၼွင်ႉႁဝ်းၶႃႈ မၢင်ၵေႃႉမၢင်ၵူၼ်း ႁဵတ်းၸိူင်ႉၼႆၼႃႇ။ မၢင်ၵေႃႉၵေႃႈမီးဝႂ်ပိုၼ်ႉတီႈသုင်ႁႃႉ ဝႂ်ၶၢဝ်ႁႃႉ ဝႂ် 10 ပီၼႃႇၼေႃႈ ႁဝ်းဝႃႈၼေႃႈ မီးဝတ်းဝႂ်ႁၢင်ႈၵေႃႈယဝ်ႉၼႆၶႃႈၼေႃႈ။ ၵွပ်ႈၼၼ် ၵၢၼ်တီႈမေႃယူႇမေႃၵိၼ် ၾၢင်ႉယူႇၾၢင်ႉၵိၼ် ဢမ်ႇႁဵတ်းၽိတ်းမၢႆမီႈဝႃႈသင်ဝႃႈၸိူင်ႉၼႆၵေႃႈ မၼ်းၵေႃႈတေႁဵတ်းႁႂ်ႈလွတ်ႈၽေးၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ၼင်ႇႁိုဝ်ပီႈၼွင်ႉၶႃႈ တေၸၢင်ႈလႆႈႁပ်ႉႁူႉၵၼ် ယဝ်ႉၵေႃႈၸၢင်ႈလႆႈၾၢင်ႉၵၼ် သတိၵၼ်ဝႆႉလႄႈ ၸိူင်ႉၼႆၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈၼေႃႈ။ ယိၼ်းၸူမ်းၶႃႈဢေႃႈ မႂ်ႇသုင်ၶႃႈ။